ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 19 12 လိူၼ် ပီ 2025 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်းထႅင်ႈ ပွတ်းဢွၼ်ႇတွၼ်ႈၼိုင်ႈ လွင်ႈၶၢဝ်ႇ ၵၢၼ်သိုၵ်းၵၢၼ်မိူင်းၼႆႉၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ လႆႈႁၼ်ၵႃႈ မိူဝ်ႈၼႂ်းဝၼ်းထီႉ 18 12 လိူၼ် ပီ 2025 ၼၼ်ႉၵေႃႈ လီသေလၢႆ ဢသၢၵ်ႈသၢႆၸႂ် လုၵ်ႈလၢၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆး ဢၼ်လႆႈႁဵတ်းၶီႈၶႃႈ လႄႈ ဢၼ်လႆႈပဵၼ် လုၵ်ႈၼွင်ႉၸုမ်းၵျႃႇၽႅၼ်ႉ လႄႈ မၢၼ်ႈႁၵ်းလင်ၼၼ်ႉၼႆၶႃႈၼေႃႈ လႆႈသုမ်းဢသၢၵ်ႈသၢႆၸႂ်ၵႂႃႇထႅင်ႈ ၸွမ်းၼင်ႇပိူင်ပဵၼ်ၼၼ်ႉ တႄႉတႄႉဝႃႈဝႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်း လၢတ်ႈပေႃးၼႆ သမ်ႉဝႃႈ ပဵၼ်ဢၼ်သႂ်ႇႁၢႆႉပၢႆသီၼႆ။ ဢၼ်ၼႆႉ ၶႃႈႁဝ်းၶႂ်ႈယွၼ်းထၢမ် ၽူႈယႂ်ႇၵူၼ်းလူင် ၼႂ်းမုၵ်ႉၸုမ်း SSPP ဢၼ်လႆႈပိုၼ်ၽၢဝ်ႇ ပရၵၢတ်ႇလူင်းၵႂႃႇၸိူဝ်းၼၼ်ႉ ပဵၼ်လူမ်းၶႃႈႁႃႉ ပဵၼ်တူတ်းၶႃႈႁႃႉ ဢမ်ႇၼၼ် တူတ်းၼႆႉ မၼ်းတေဢၢႆ မၼ်းတေမဵၼ်ဢွၵ်ႇမႃးၵမ်းၼိုင်ႈႁေၵေႃႈ ပေႃးလူမ်းပဝ်ႇၵႂႃႇၵေႃႈ ဢၢႆမဵၼ်မၼ်းၵေႃႈ တေႁၢႆၶိုၼ်း။ ၸဝ်ႈၶဝ်ဝူၼ်ႉၸိူင်ႉၼၼ်ႁေ ႁဵတ်းလွင်ႈဢၼ်လွၵ်ႇလႅၼ်ပႅတ်ႉတႃ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ မႃးယူႇတႃႇသေႇလႄႈ တေလႅၼ်ဢဝ်လုၵ်ႈလၢၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ၵႂႃႇပၼ်ပိူၼ်ႈႁႅမ်တၢႆပႅတ်ႈလဵၼ်ႈလဵၼ်ႈ ႁဵတ်းၸိူင်ႉၼႆယူႇတဵၵ်းတဵၵ်း ပေႃးၼႆၸိုင် လုၵ်ႈလၢၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈၼၼ်ႉ ဢမ်ႇၸႂ်ႈဝႃႈၵိူတ်ႇပၼ်သူၸဝ်ႈ ၵိူတ်ႇဢွၵ်ႇတွင်ႉႁွင်ႈသႆႈ မႄႈမၼ်းၼႃႇ မႄႈမၼ်းသေ ဢွၵ်ႇမႃး ယႂ်ႇမႃးၵႃႈသုင်မႃး ဢမ်ႇၸႂ်ႈႁႂ်ႈသူၸဝ်ႈ မႃးဢဝ်ၵႂႃႇႁဵတ်းၶီႈၶႃႈပိူၼ်ႈသေ ပၼ်ပိူၼ်ႈႁႅမ်တၢႆလဵၼ်ႈၼႆၶႃႈ။ ဢၼ်ၼႆႉၵေႃႈ ၶႂ်ႈၽၢၵ်ႇထိုင် ပၢႆးဝူၼ်ႉတၢင်းၸဵၼ်းၸႃး ဢၼ်ၽူႈယႂ်ႇၵူၼ်းလူင် ၼႂ်းမုၵ်ႉၸုမ်း SSPP ၶႃႈ မီးၼၼ်ႉသေတႃႉ ၼၼ်ႉသေ တႃႇတေပဵၼ်မႃးလွင်ႈတၢင်းၸိူဝ်းၼႆႉ တႃႇတေပဵၼ်မႃးလွင်ႈဢၼ်လၢတ်ႈဝႃႈ ၶေႃႈတႅၵ်ႇယႅၵ်ႈ ၵူၼ်းမိူင်းလႄႈတပ်ႉသိုၵ်း ပေႃးတိုၵ်ႉမီးၵူၼ်းဢွၵ်ႇၶၢဝ်ႇလၢႆႉသူတ်း ၸိူင်ႉၼင်ႇသူၼႆႉ မႃးယႃႉၼႂ်းၵႄႈၵၢင်တပ်ႉသိုၵ်းႁေ တေဢမ်ႇမီးလွင်ႈၽွမ်ႉႁူမ်ႈၵၼ် ဢၼ်ဝႃႈၼၼ်ႉ ၵဝ်ၶႃႈယုမ်ႇယမ်ႁူဝ်ပၢၵ်ႇတဵမ်ဝႃႈ ပဵၼ်ၶေႃႈဢၢင်ႈၵူၼ်းဢၼ်ၶႂ်ႈလွၵ်ႇလႅၼ်ပႅတ်ႉၵိၼ် ပေႃႈမႄႈပီႈၼွင်ႉၵူၼ်းမိူင်းလႄႈ လုၵ်ႈၼွင်ႉတပႄးၵၼ်ၼၼ်ႉၵူၺ်း ဢမ်ႇၸႂ်ႈႁဵတ်းၵၢၼ်ပၼ်တႃႇၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၶႃႈသင် ဢၼ်ၼႆႉၶႃႈၼႃႇ။ ၵွပ်ႈပိူဝ်ႈပိူင်ပဵၼ်ဢၼ်ၼႆႉ မၼ်းပဵၼ်ယဝ်ႉၼႆ ႁဝ်းလူဝ်ႇလႆႈၵႄႈၶႆၼႆ ၵူၺ်းၵႃႈ SSPP ႁဝ်းၶႃႈ ၸွင်ႇယၢမ်ႈၵႄႈၶႆမႃးသေပွၵ်ႈၶႃႈ။ ဢၼ်လိၵ်ႈပိုၼ်ၽၢဝ်ႇၼၼ်ႉ ၶႃႈႁဝ်းလၢတ်ႈတႃႇသေႇဝႃႈ ပေႃးၽိုၼ်လိၵ်ႈၼၼ်ႉ ယၢမ်းၼမ်ႉၵႂႃႇယဝ်ႉ ပေႃးၼႆၸိုင် မၼ်းတိုၼ်းတေႁၢႆလၢႆၵႂႃႇ ၸွမ်းၼမ်ႉၼၼ်ႉၵူၺ်း။ ၸွင်ႇမၼ်းမၢၼ်ႇတႄႉၶႃႈႁိုဝ်။ ၼႂ်းဝၼ်းမိူဝ်ႈၼႆႉ ပိူၼ်ႈၽဵဝ်ႈမူၺ်ႉၸွမ်းၽင်ႇ တၢင်းမိူင်းယၢင်း တၢင်းသူၺ်ႇၵူဝ်ႇၵူဝ်ႇႁိုဝ် တၢင်းသူၺ်ႇၵူဝ်ႇၵူဝ်ႇႁိုဝ် ဢၼ်ၼၼ်ႉ တၢင်း KK ပၢၵ်ႉ ဢၼ်ဝႃႈၼၼ်ႉ ပိူၼ်ႈၶဝ်ႈၵူတ်ႇလၢင်ႉ ဢၼ်ၼႆႉ ပႃးလူင်ပွင်ၸိုင်ႈမိူင်းၶႄႇၶဝ် လူင်းၸွမ်းထႅင်ႈၵမ်းၼႆႉၶႃႈၼႃႇ၊ လူင်းၸွမ်းထႅင်ႈၶႃႈၵမ်းၼႆႉ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈႁဝ်းလႆႈႁၼ်ယူႇၼႆႉ တႃႇပိူၼ်ႈတေၽဵဝ်ႈမူၺ်ႉလႆႈၸုမ်း SSPP လႄႈ မိူင်းတႆးပွတ်းႁွင်ႇၼၼ်ႉ တေပဵၼ်ဝႃႉ တေပဵၼ်ၵူဝ်းၵၢင်ႉ တေပဵၼ်ဝႃႉ တေပဵၼ်ၵူဝ်းၵၢင်ႉ တေပဵၼ်လွႆၶဝ်ၵႂႃႇတင်းမူတ်းၼႆႉ ပိူၼ်ႈၶတ်းၸႂ်တႃႇတေဝိပ်ႇငႅၼ်းႁႂ်ႈ SSPP ၼႆႉ လူင်းမႃးပွတ်းၸၢၼ်း တႃႇတေမႃးပိုတ်ႇၼႃႈသိုၵ်းၸူး RCSS ထႅင်ႈၼႆ။ ဢၼ်ၼႆႉ ယႃႇပေဝႃႈၵဝ်ၶႃႈပဵၼ်ၶေႃႈဢၢင်ႈႁေလၢတ်ႈၶႃႈ။ ၵူၼ်းၼႂ်းပိုၼ်ႉတီႈၶဝ်ႁူႉလီသေၵဝ်ၶႃႈတႄႉတႄႉ ၵူၺ်းၵႃႈ ယူႇၼႂ်းပိုၼ်ႉတီႈသေလၢတ်ႈၼၼ်ႉ ဢမ်ႇၸႂ်ႈလွင်ႈလွတ်ႈၽေး။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈပၼ်တၢင်းႁၼ်ထိုင်လႄႈ သူင်ႇမႃးပၼ်ၼၼ်ႉတႄႉ ပဵၼ်ၵူၼ်းဢၼ်ႁၵ်ႉၸိူဝ်ႉၸၢတ်ႈၶႃႈ။ ၵူၼ်းဢၼ်ၵမ်ၵွင်ႈၼၼ်ႉ ဢမ်ႇၸႂ်ႈၵူၼ်းႁၵ်ႉၸိူဝ်ႉၸၢတ်ႈၶႃႈ ၼႂ်းဝၼ်း ဢမ်ႇၸႂ်ႈၵူၼ်းႁၵ်ႉၸိူဝ်ႉၸၢတ်ႈၶႃႈ ၼႂ်းဝၼ်းမိူဝ်ႈၼႆႉၼႃႇ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ၵဝ်ၶႃႈလၢတ်ႈဢွၵ်ႇမႃးယူႇၸိူဝ်းၼႆႉ ဢမ်ႇၸႂ်ႈဝႃႈၶႂ်ႈသႂ်ႇႁၢႆႉပၢႆသီ ဢမ်ႇၸႂ်ႈဝႃႈၶႂ်ႈၼႄ ၵူၺ်းၵႃႈ ဢၼ်တီႈၽူႈယႂ်ႇၵူၼ်းလူင် ၼႂ်းမုၵ်ႉၸုမ်း SSPP ႁဝ်းၶႃႈ ဢမ်ႇႁတ်းလၢတ်ႈၼႄၵူၼ်းမိူင်းလႄႈ လုၵ်ႈၼွင်ႉတပႄးၼၼ်ႉ ၵူဝ်မူတ်းတၢင်းႁႃၵိၼ် ၵူဝ်လွၵ်းလၢႆးႁႃၵိၼ်ၼၼ်ႉ လူတ်းယွမ်းလူင်းလႄႈ ဢမ်ႇၸၢင်ႈဢဝ်သင်လဵင်ႉလုၵ်ႈလဵင်ႉမေး။ ၵွပ်ႈပိူဝ်ႈ ဢၼ်ပဵၼ်ၽူႈယႂ်ႇၵူၼ်းလူင် ၼႂ်းမုၵ်ႉၸုမ်း SSPP ၼၼ်ႉ တေမီးၵူၼ်းထဝ်ႈၵမ်ႈပႃႈၼမ်ၶႃႈၼႃႇ၊ တေမီးၵူၼ်းထဝ်ႈၵမ်ႈပႃႈၼမ် ႁႂ်ႈတႃႇတေႁဵတ်းမႃးႁႃၵိၼ်ၼၼ်ႉၵေႃႈ ဢမ်ႇၸၢင်ႈႁဵတ်းႁႃၵိၼ်ဢဝ်ၶႃႈ။ ပေႃးဢမ်ႇလွၵ်ႇဢမ်ႇလႅၼ်ပႅတ်ႉ ပေႃႈမႄႈပီႈၼွင်ႉၵူၼ်းမိူင်းလႄႈ လုၵ်ႈၼွင်ႉတပႄးၼၼ်ႉၵေႃႈ တၢင်းႁႃၵိၼ်ၶဝ်ၸဝ်ႈတေမူတ်းယဝ်ႉ။ ဢၼ်ပဵၼ်ၸဝ်ႈပဵၼ်ၶုၼ်ယူႇၼႂ်းဝၼ်းမိူဝ်ႈၼႆႉၵေႃႈ ဢႃးၵူဝ်းဝႃႈ ႁဵတ်းၵၢၼ်တႃႇၸိူဝ်ႉၸၢတ်ႈၼႆႁေ ႁႃၵိၼ်ၸိူင်ႉၼၼ်ၵူၺ်း။ ၵူၺ်းၵႃႈ ႁဵတ်းၵၢၼ်ၸိူဝ်ႉၸၢတ်ႈၼၼ်ႉတႄႉ သူပ်းလႄႈၵႂၢမ်းလၢတ်ႈတႄႉ ၸႂ်ႈယဝ်ႉၶႃႈ ႁဵတ်းၵၢၼ်တႃႇၸိူဝ်ႉၸၢတ်ႈ။ ၼႅတ်ႉၵေႃႈဢမ်ႇလီ ၼႅတ်ႉၵႅၵ်ႉၼႆၵေႃႈ ၸဝ်ႈၶွင်ပဵၼ်ၵျႃႇၽႅၼ်ႉၼႆၼႄႇ ထၢင်ႇတႄႉ။ ၼႃႇ ပေႃးဢမ်ႇဢဝ်ၵၢၼ်လွၵ်ႇလႅၼ်ၼႆႉ မႃးႁဵတ်းၸွမ်းၼႂ်း ဢၼ်တီႈႁႃၵိၼ်ယူႇ ၼႂ်းဝၼ်းမိူဝ်ႈၼႆႉ မၼ်းမီးဢေႃႈၶႃႈၼႃႇ မၼ်းမီးဢေႃႈ။ ၵွပ်ႈပိူဝ်ႈဝႃႈ ဢၼ်တေမီးမႃးထႅင်ႈ ၸိူင်ႉႁိုဝ်ၶႃႈလႃႇ ပေႃးဢမ်ႇမေႃလွၵ်ႇ ပေႃးဢမ်ႇမေႃလႅၼ် ပေႃးဢမ်ႇမေႃပႅတ်ႉယဝ်ႉၵေႃႈ တေမူတ်းတၢင်းႁႃၵိၼ်ယဝ်ႉၶႃႈ။ တေမူတ်းတၢင်းႁႃၵိၼ်ယဝ်ႉၶႃႈ ၼႃႇ။ ၵွပ်ႈပိူဝ်ႈၼၼ်လႄႈ တႃႇတေလွၵ်ႇ တႃႇတေလႅၼ် တႃႇတေပႅတ်ႉၼၼ်ႉ ၼႂ်းႁူဝ်ၶဝ်ၼႆႉ ဢမ်ႇမီးယဝ်ႉ ၵၢၼ်ၸိူဝ်ႉၸၢတ်ႈ ဢမ်ႇမီးယဝ်ႉ ၵၢၼ်ဝၢၼ်ႈၵၢၼ်မိူင်း ဢမ်ႇမီးယဝ်ႉ တႃႇတေဢီးလူ ပေႃႈမႄႈပီႈၼွင်ႉၵူၼ်းမိူင်းတႆး။ ပေႃးဝႃႈ ၵူၼ်းလူင်ၼႂ်းမုၵ်ႉၸုမ်း SSPP ၼႆတႄႉ မၼ်းမီးယဝ်ႉၶႃႈ ၸႂ်ၵူၼ်း မီးၸႂ်သတ်းလၢႆလၢႆၶႃႈ။ တူၺ်းၶႃႈ ၽၢႆႇၶၢဝ်ႇ SSPP ဢၼ်ၸႄႈၼႄးပိူၼ်ႈၸိူဝ်းၼႆႉ ၼႃႈတႃၶဝ်မီးတီႈငၢမ်ႇၶႃၼႆႉ လၢႆလၢႆၶႃႈၼႆႉ ၼႃႇ။ ၼႃႈတႃၶဝ် ပေႃးသူၶႂ်ႈ ၼႃႈတႃၽၢႆႇၶၢဝ်ႇ SSPP ပေႃးၼႆၸိုင် ၵႂႃႇၵူမ်ႈတူၺ်းတီႈငၢမ်ႇၶႃသူၸဝ်ႈၼၼ်ႉ ဢမ်ႇဝႃႈမႄႈယိင်းၼႃႇ ၵူၼ်းၸၢႆးၶႃႈၼႃႇ။ ပေႃးသူၶႂ်ႈႁၼ်ၽၢႆႇၶၢဝ်ႇ SSPP ၵႂႃႇၵူမ်ႈတူၺ်းတီႈၼၼ်ႈၵူၺ်းလႄႈဢႃႈ။ ပေႃးပဵၼ်ၵူၼ်းၸၢႆးၵေႃႈ ၵႂႃႇတူၺ်းမိူဝ်ႈသူယဵဝ်ႈၼၼ်ႉၵူၺ်း။ ႁူၶဝ်တေပဵၼ်ၸိူင်ႉၼၼ်ၵူၺ်းၶႃႈ။ လွင်ႈတႄႉလွင်ႈမၢၼ်ႇမႅၼ်ႈၸိူဝ်းၼႆႉ ၵူၼ်းဢၼ်လၢတ်ႈတႄႉလွင်ႈမၢၼ်ႇမႅၼ်ႈၼႆႉ ပိူၼ်ႈၵူဝ်ၵူၼ်းႁူႉၸၵ်းၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶဝ်ဢမ်ႇႁတ်းပျႃးၼႃႈပျႃးတႃၼၼ်ႉ ၵွပ်ႈပိူဝ်ႈဝႃႈ ဢဝ်ၶၢဝ်ႇဢၼ်ပွမ် ဢၼ်ၽၢင် ဢၼ်မေႃလႅၼ် ဢၼ်မေႃပႅတ်ႉၼၼ်ႉႁေ ၵူဝ်ပိူၼ်ႈႁၼ်ၼႃႈၶဝ် ၵူဝ်ပိူၼ်ႈတွင်းၼႃႈၶဝ် ၵူဝ်ၺႃးၽႃႇတိၼ် ၵူဝ်ၺႃးၽႃႇတိၼ်ပိူၼ်ႈၸမ်ဝၢင်းလိူဝ်ၸီးၶူဝ်ၶဝ်လႄႈ ဢမ်ႇႁတ်းပျႃးၶႃႈ ၼႂ်းဝၼ်းမိူဝ်ႈၼႆႉ။ ၵဝ်ၶႃႈသေလၢႆ ဢသၢၵ်ႈလုၵ်ႈလၢၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆး ဢၼ်ၵႂႃႇယူႇၸွမ်းၸုမ်းၵျႃႉၽႅၼ်ႉ ႁႂ်ႈပိူၼ်ႈၺွပ်းလႆႈၼၼ်ႉၶႃႈ။ သူၸဝ်ႈဝူၼ်ႉဝႃႈ မၼ်းတေလွတ်ႈယူႇႁႃႉ၊ ဢသၢၵ်ႈသၢႆၸႂ်မၼ်းၼၼ်ႉ တေမီးယူႇႁႃႉ ၼႂ်းမိူင်းၵူၼ်းၼႆႉ ဢမ်ႇမီးၶႃႈ။ ပေႃးသူၸဝ်ႈၶႂ်ႈႁူႉ ပေႃးထိုင်ၼႂ်းမိုဝ်းၶႄႇယဝ်ႉ ၸၢႆးၼေႃႇၶမ်းၼၼ်ႉ ပဵၼ်ႁိုဝ်ႁႃႉ။ ၸၢႆးၼေႃႇၶမ်းၼၼ်ႉ တၢင်းၽိတ်းမၼ်းမီးယွၼ်ႉသင်၊ တၢႆယွၼ်ႉၼႂ်းမိုဝ်းၶႄႇ တွင်းၸႂ်ၶႃႈႁိုဝ်။ ၼႅတ်ႉၵႅၵ်ႉ ၼႅတ်ႉၵျႃႉၽႅၼ်ႉ ၸဝ်ႈၶွင်ၼႅတ်ႉ ဢိၼ်ႇထႃႇၼႅတ်ႉၼႆႉၵေႃႈ ပဵၼ်ၵျႃႉၽႅၼ်ႉၶဝ်ၶႃႈၼႃႇ မေႃလႅၼ်ၼႆႉၼႃႇ။ ပဵၼ်ၸိူင်ႉႁိုဝ် ႁဝ်းၶႃႈၼႆႉ လၢတ်ႈလႄႈသိုဝ်ႈသိုဝ်ႈ ပျႃးၼႃႈပျႃးတႃလၢတ်ႈ ဢမ်ႇၵူဝ်ၽႂ်ၶႃႈ။ ၵေႃႈႁဝ်းၶႃႈ ဢမ်ႇလႆႈႁဵတ်းၽိတ်း ႁဝ်းတေၵူဝ်သင်မၼ်းလႃႇ။ ပေႃးၶဝ်လၢတ်ႈဝႃႈ ႁဝ်းႁဵတ်းၽိတ်းၼႆ ဢၼ်ၶဝ်ႁဵတ်းၼၼ်ႉ မၼ်းၶႅၼ်းၽိတ်းၵႂႃႇႁဝ်း ပဵၼ်ပၢၵ်ႇပုၼ်ႈႁဵင်ပုၼ်ႈ ၶဝ်တိုၵ်ႉဝႃႈၶဝ်ထုၵ်ႇယူႇၶႃႈလႃႇ။ ပေႃးႁဝ်းလၢတ်ႈၸိူင်ႉၼႆ သမ်ႉဝႃႈႁဝ်းၶႃႈၽိတ်း၊ ပေႃးဢၼ်ၶဝ်ႁဵတ်းၼၼ်ႉ သမ်ႉဝႃႈထုၵ်ႇ ပေႃးၼႆၸိုင် လိၵ်ႈပိုၼ်ၽၢဝ်ႇ တေၵူတ်ႇလၢင်ႉ ၽဵဝ်ႈပႅတ်ႈ ၸုမ်းၵျႃႉၽႅၼ်ႉ ၼႂ်းၼႃႈတီႈ SSPP ၵုမ်းၵမ်ၼႆႉ ၽၢႆႇၶၢဝ်ႇ သိုၵ်းလွႆ ၾႅမိလီႇ ၶဝ်ၵေႃႈ ဢွၵ်ႇဝႆႉယဝ်ႉၶႃႈ။ ၼႂ်းဝၼ်းမိူဝ်ႈၼႆႉ ၼႂ်းၸႄႈဝဵင်းသီႇပေႃႉ ဢၼ် ၼႂ်းဝၼ်းထီႉ 18 ၼၼ်ႉ ၼႂ်းဝၼ်းထီႉ 18 ၼၼ်ႉ ၶၢဝ်ႇၽၢႆႇလွႆၶဝ်ၵေႃႈ ဢွၵ်ႇဝႆႉယဝ်ႉ တီႈသီႇပေႃႉၼႆႉ ပိူၼ်ႈလၢတ်ႈဢဝ်ၼၼ်ႉၼႃႇ။ ပဵၼ်ၸိူင်ႉႁိုဝ်ၶႃႈ။ ၸွမ်းငဝ်းလၢႆးဢၼ်ပိူင်ပဵၼ်ၼႆႉၼႆ ပေႃးႁဝ်းၶႃႈ ၵူၼ်းဢွၵ်ႇၶၢဝ်ႇလၢႆႉသူတ်းၼႆႉ လၢတ်ႈဢွၵ်ႇဝႃႈ ၸုမ်းၵျႃႉၽႅၼ်ႉယူႇတီႈၼၼ်ႈတီႈၼႆႈၼႆ မီးၵမ်းလဵဝ် လုၵ်ႈၼွင်ႉတပႄးၶဝ် ဢၼ်ငိုဝ်ႈငႃႉ ဢၼ်လႆႈၵိၼ်ၸွမ်း ၶူၼ်ၼႃႈၶႅင်ႈ ၽူႈဢွၼ်ႁူဝ်မၼ်းၼၼ်ႉ လၢတ်ႈမႃးဝႃႈ တေၽဵဝ်ႈမူၺ်ႉတင်းႁိူၼ်းဢိူဝ်ႈ တေၺွပ်းပေႃႈမႄႈပီႈၼွင်ႉၸိူဝ်ႉၶိူဝ်းမႂ်း ဢွၵ်းဢေႃတိုၼ်ႈတိုၼ်ႈ ဢၼ်ၼႆႉ တိုၵ်ႉမီးၼမ်ၼႃႇၶႃႈ ၼႃႇ တိုၵ်ႉမီးၼမ်ၼႃႇ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈ ဢၼ်တီႈမီးၵွင်ႈမႆႇႁေ ၵႂႃႇဢဝ်သူၼ်ထူဝ်ႇလိၼ် ပေႃႈမႄႈပီႈၼွင်ႉၵူၼ်းမိူင်း ႁဵတ်းတီႈၸၢမ်းၵွင်ႈၼၼ်ႉၵေႃႈ ဢွၵ်းဢေႃသူမီးၵႃႈၼၼ်ႉၵူၺ်းႁႃႉ ၽၢႆႇၶူဝ်းၶဵဝ်။ ၶႂ်ႈၽၢၵ်ႇထိုင်ၽၢႆႇၶၢဝ်ႇသူၽွင်ႈ ႁႂ်ႈမိုၼ်းတႃၵႂၢင်ႈၵႂၢင်ႈႁႃႉ။ ပေႃးမၼ်းပႆႇၵႂၢင်ႈလီလၢတ်ႈတီႈယူႇသူမႃး ၵဝ်တေဢဝ်သူၼ်ႇတိၼ်ၵဝ်ၼႆႉ ၵႂႃႇတိုပ်ႉပၼ်ႁႂ်ႈမၼ်းၵႂၢင်ႈဢၼ်ၼၼ်ႉ ဢိၼ်တႃသူၼၼ်ႉ။ ႁႂ်ႈပဵၼ်ၸႂ်ပေႃႈမႄႈပီႈၼွင်ႉၵူၼ်းမိူင်း ႁႂ်ႈယူႇၵၢင် ၵူၼ်းထုၵ်ႇမႅၼ်ႈၽွင်ႈၼႃႇ ၽၢႆႇၶၢဝ်ႇ SSPP ၶဝ် တႃမိုၼ်းၵၢင်ႈၵၢင်ႈၶႃႈ။ ယႃႇႁဵတ်းမႃမီႁူဝ်ၶႃႈၼႃႇ။ မႃပိူၼ်ႈလဵင်ႉဝႆႉႁဝ်ႇ ႁႂ်ႈပိူၼ်ႈတင်းလူဝ်ႇႁၼ်တူဝ်မၼ်းၼႃႇ။ ၵူၺ်းၵႃႈ ၵူၼ်းဢၼ်ဢွၵ်ႇၶၢဝ်ႇပၼ်ၽၢႆႇ SSPP ၼႆႉ ဢမ်ႇမီးတႃမီးတႃ ဢမ်ႇမီးႁူဝ်ၼၼ်ႉၼႃႇ ၶဝ်လီဢၢမ်းႁႂ်ႈၵႄႈ ၶဝ်ၵျိူၵ်ႈၼႃႇၶႃႈ။ ၽၢႆႇၵူၼ်းလူင် SSPP ၶဝ် ပေႃးမိူၼ်ၸိူင်ႉၼၼ် ၶဝ်ၵျိူၵ်ႈတႄႉတႄႉၶႃႈဢေႃႈ။ ၵွပ်ႈပိူဝ်ႈသင်ႁႂ်ႈၶဝ်ၵျိူၵ်ႈလႃႇ၊ ၵွပ်ႈပိူဝ်ႈဢၵျၢင်ႉတၢင်းၵႅၵ်ႉၶဝ်မိူၼ်ၵၼ်၊ ဢၵျၢင်ႉတၢင်းၵႅၵ်ႉၶဝ်မိူၼ်ၵၼ်ၼၼ်ႉၼႃႇ။ တႃႇတေလႆႈၵိၼ် ဢၼ်လႆႈၵိၼ်ၼၼ်ႉ သမ်ႉဢမ်ႇႁတ်းပျႃးၼႃႈ။ ၵွပ်ႈပိူဝ်ႈၵၢၼ်ဢၼ်ၶဝ်ႁဵတ်းၼၼ်ႉ မၼ်းၽိတ်း မၼ်းဢမ်ႇထုၵ်ႇမႅၼ်ႈလႄႈ ဢမ်ႇႁတ်းပျႃးၼႃႈၶႃႈ။ ၵူၼ်းပေႃးႁဵတ်းဢၼ်မၢၼ်ႇမႅၼ်ႈ ဢၼ်ၸိုဝ်ႈသႂ်ၼၼ်ႉ ပေႃးၼႆ မၼ်းတိုၼ်းႁတ်းပျႃးၶႃႈ။ ၼႃႈတႃၵူၼ်းႁဝ်းၼႆႉ မၼ်းလူဝ်ႇဢွၵ်ႇၸွမ်းၼႃႈတႃၶႃႈ။ လွင်ႈထုၵ်ႇမႅၼ်ႈ လွင်ႈၸိုဝ်ႈသႂ်ၸိူဝ်းၼႆႉ မၼ်းပဵၼ်မႃးၸွမ်းသၽႃႇဝ ဢၼ်ႁတ်းႁၢၼ် လႄႈ ဢၼ်ၸိုဝ်ႈသႂ် ဢၼ်ထုၵ်ႇမႅၼ်ႈၶႃႈ။ ၵူၺ်းၵႃႈ ႁဵတ်းသင်လႄႈ သူသမ်ႉပၢႆၵၢဝ်ႇၼႄဝႃႈ ၵူၼ်းယူႇမိူင်းပိူၼ်ႈၼႆႉ လၢတ်ႈၶၢဝ်ႇဢမ်ႇႁူႉတီႈႁူႉတၢင်း။ ၵူၺ်းၵႃႈ ၼႂ်းၸုမ်းသူၼၼ်ႉ တေၵေႃႉၵွႆၶႃႈၵမ်းၼႆႉ။ ပိူၼ်ႈဢၢၼ်းမိပ်ႇၵူႈလၢႆးလၢႆးၶႃႈၼႃႇ။ လိူဝ်ပိူၼ်ႈတေ သဝ်းဢဝ်ငဝ်ႈမၼ်းဢိတ်းဢိတ်းဢႃႈ။ ၵမ်းၼႆႉ ပေႃးပိူၼ်ႈၵႂႃႇလႆႈမၢၵ်ႇပႃႈပၢႆၼႆႉ လႆႈဢဝ်သၢမ်တူဝ် ၵူၺ်းၵႃႈ တေၺႃးထႅင်ႈတီႈလႂ်ၼႆ ပႂ်ႉတူၺ်းၶႃႈ ပႂ်ႉတူၺ်းလီလီၶႃႈၼႃႈ ပီႈၼွင်ႉၶဝ်။ ၵွပ်ႈပိူဝ်ႈၼၼ်လႄႈ ၶၢဝ်ႇၶၢဝ်ႇၼႆႉၵေႃႈ တေၶႂ်ႈၵိုတ်း ၶႂ်ႈၵိုတ်းဝႆႉၶႃႈၼေႃႈ။ ၵွပ်ႈပိူဝ်ႈသင်ၼႆ ၼႅတ်ႉၵႅၵ်ႉၶႃႈဢေႃႈ၊ ၸၢႆႇပၼ်ငိုၼ်းယဝ်ႉ ၵႅၵ်ႉၶႃႈဢေႃႈ၊ မေႃလႅၼ်မိူၼ်ၸုမ်းၵျႃႇၽႅၼ်ႉၶဝ်ၼႃႈ ၼႅတ်ႉၼႆႉ။ ယႃႇပေလၢတ်ႈၼႆၶႃႈဝႃႈၼေႃႈ၊ မၼ်းယဵၼ်လႆႈၶႃႈ။ လၢတ်ႈၵႂႃႇပႆႇထိုင် 10 ဝိၼႆႉ တတ်း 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 တဵၵ်းမိူဝ်းလႆႈ တတ်းႁႃတၢႆမိူဝ်း မၼ်းဢမ်ႇၶႂ်ႈပၼ် ဢဝ်ငိုၼ်းပိူၼ်ႈ ဢမ်ႇၶႂ်ႈပၼ်ပိူၼ်ႈလဵၼ်ႈ မၼ်းပိူင်ႈၵၼ်ဢီႈသင် တင်းၸုမ်းၵျႃႇၽႅၼ်ႉ တင်းၵႅင်ႉၶေႃးသဵၼ်ႇတိူဝ်ႇၶႃႈၼႃႈ။ ၶွင် AIS ၶႃႈၼႆႉၼႃႈ။ သိုၵ်းမၢၼ်ႈ ဢၼ်ၼႆႉၵေႃႈ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 18 12 လိူၼ် ပီ 2025 ၼၼ်ႉၶႃႈၼေႃႈ။ သိုၵ်းမၢၼ်ႈၶဝ်ႈၽဵဝ်ႈတီႉၺွပ်း ၵူၼ်းႁဵတ်းၵၢၼ်ၵျႃးၽႅၼ်ႉ ၵျႃးၽႅၼ်ႉၼႂ်းထုင်ႉၼမ်ႉလၼ်ႈ ၵမ်းၼႆႉ တေၵွႆးတေဢွၵ်ႇထႅင်ႈဢေႃႈၵမ်း။ တီႉၺွပ်းလႆႈပႃး ၵူၼ်းသိုၵ်း SSPP သၢမ်ၵေႃႉ ဢၼ်ဢဝ်ႁူမ်ႇလူမ်ႈဝႆႉပၼ် ပဵၼ်ၸိူင်ႉႁိုဝ်ၶႃႈ။ ဢၼ်ၶၢဝ်ႇၸၢႆးဝၼ်း ဢွၵ်ႇၶၢဝ်ႇမႃးၸိူင်ႉၼႆ ၶၢဝ်ႇၸၢႆးဝၼ်း ပဵၼ်ၵူၼ်းမေႃလႅၼ်ၶႃႈၼေႃႈ။ SSPP ၶဝ်တႄႉ ဢမ်ႇမေႃလႅၼ်ၶႃႈၼႃႈ။ ဝၼ်းထီႉ 18 12 လိူၼ် ပီ 2025 ၶိုၼ်းလိူၼ်ၼႆႉၶႃႈၼေႃႈ။ ၸုမ်းၵျႃးၽႅၼ်ႉ ဢၼ်တင်ႈပၼ်ႇၼႃႈၵၢၼ်ၶဝ်ဝႆႉ ထုင်ႉၼမ်ႉလၼ်ႈ ၸႄႈဝဵင်းသီႇပေႃႉ ဢၼ်မီးၸုမ်းယိပ်းၵွင်ႈၵၢင်ႇ ဢဝ်ႁူမ်ႇလူမ်ႈဝႆႉပၼ်ၼၼ်ႉ ထုၵ်ႇၺႃးတပ်ႉသိုၵ်းမၢၼ်ႈ ဢဝ်ႁႅင်းသိုၵ်းသေ ၶဝ်ႈထတ်းသွၵ်ႈ ၽဵဝ်ႈတီႉၺွပ်းၼႆ သိုၵ်းမၢၼ်ႈပိုၼ်ၽၢဝ်ႇဝႆႉၼင်ႇၼႆ။ ယိပ်းၵွင်ႈၵၢင်ႇ ဢဝ်ႁူမ်ႇလူမ်ႈဝႆႉပၼ်ၼၼ်ႉ ထုၵ်ႇၺႃး ၸုမ်းသိုၵ်းမၢၼ်ႈ ဢဝ်ႁႅင်းသိုၵ်းသေ ၶဝ်ႈထတ်းသွၵ်ႈတီႉၺွပ်းဝႆႉသိုၵ်းၼႆ သိုၵ်းမၢၼ်ႈပိုၼ်ၽၢဝ်ႇဝႆႉၼင်ႇၼႆ။ မိူဝ်ႈၼႂ်းဝၼ်းထီႉ 17 12 လိူၼ် ပီ 2025 မိူဝ်ႈၼႆႉ ၶၢဝ်းယၢမ်းၵၢင်ၼႂ် လႃႇမွၵ်ႈ 9 မူင်း သိုၵ်းမၢၼ်ႈၶဝ်ႈလွမ်ႉဝႅတ်ႉတီႉၺွပ်းၽဵဝ်ႈ ၸုမ်းၶႄႇၵျႃးၽႅၼ်ႉ ၸိူဝ်းပၼ်ႇပႃႇၵၢၼ်ၶဝ်ဝႆႉယူႇ ၼႂ်းထုင်ႉၼမ်ႉလၼ်ႈ ႁိမ်းဝၢၼ်ႈပဵင်းသၢႆး ၸႄႈဝဵင်းသီႇပေႃႉ မိူင်းတႆးပွတ်းႁွင်ႇ မိူင်းတႆးပွတ်းႁွင်ႇ မိူင်းတႆးပွတ်းႁွင်ႇၼၼ်ႉသေ တီႉၺွပ်းလႆႈၸၢဝ်းၶႄႇႁႃႈၵေႃႉလႄႈ ၵူၼ်းမိူင်းမၢၼ်ႈၼိုင်ႈၵေႃႉလႄႈ ၵူၼ်းသိုၵ်းယိပ်းၵွင်ႈၵၢင်ႇ ၼႂ်းပိုၼ်ႉတီႈ ဢၼ်ပႂ်ႉဢဝ်ႁူမ်ႇလူမ်ႈပၼ်ၼၼ်ႉ သၢမ်ၵေႃႉ ႁူမ်ႈတင်း ၶိူင်ႈၶူဝ်းဢၼ်ၵဵဝ်ႇၶွင်ႈ ၸႂ်ႉတိုဝ်းၼႂ်းၵၢၼ်ၵျႃးၽႅၼ်ႉတင်းၼမ် ဝႃႈၼႆ။ သိုၵ်းမၢၼ်ႈပိုၼ်ၽၢဝ်ႇဝႆႉဝႃႈ ၽွင်းသိုၵ်းမၢၼ်ႈၶဝ်ႈၵႂႃႇၼႂ်းပိုၼ်ႉတီႈ တင်ႈၵၢၼ်ၸုမ်းၵျႃးၽႅၼ်ႉၶဝ်ၼၼ်ႉ မီးၸုမ်းသိုၵ်းယိပ်းၵွင်ႈၵၢင်ႇ ဢၼ်ဢဝ်ႁူမ်ႇလူမ်ႈပၼ်ၼၼ်ႉ ၵႂႃႇၵူတ်ႇထတ်းၼၼ်ႉ ၵႂႃႇၵူတ်ႇထတ်း ဢဝ်ၵွင်ႈယိုဝ်းသႂ်ႇသိုၵ်းမၢၼ်ႈၶဝ် ဢွၼ်တၢင်းသေ သွင်ၽၢႆႇလႆႈပိုတ်းယိုဝ်းၵၼ်ၵႅပ်ႉၼိုင်ႈ ဝႃႈၼႆ။ ၽၢႆႇႁူမ်ႇလူမ်ႈ ဢၼ်ၺႃးသိုၵ်းမၢၼ်ႈၶဝ်တီႉၺွပ်း ပဵၼ်ၵူၼ်းသိုၵ်း တီႈၼႂ်းတပ်ႉ SSPP/SSA သၢမ်ၵေႃႉသေ တီႉလႆႈပႃး ၵွင်ႈသႅၼ်း AK47 ၼိုင်ႈလဝ်း၊ M22 ၼိုင်ႈလဝ်း၊ MK12 ၼိုင်ႈလဝ်း၊ ၵွင်ႈပူဝ်ႇ ၵွင်ႈပၢႆႉ 22 ၼိုင်ႈလဝ်း ၼႆ သိုၵ်းမၢၼ်ႈပိုၼ်ၽၢဝ်ႇဝႆႉၼင်ႇၼႆ။ ပဵၼ်ၸိူင်ႉႁိုဝ်ၶႃႈ။ ဢဝ်ၵႂႃႇလွႆးလွႆးၶႃႈၼေႃႈ၊ ဢမ်ႇလူဝ်ႇႁိပ်ႈ ဢမ်ႇလူဝ်ႇၼႅတ်ႈ ၼႆ သိုၵ်းမၢၼ်ႈပိုၼ်ၽၢဝ်ႇဝႆႉၼင်ႇၼႆ။ ၵဵဝ်ႇလူၺ်ႈလွင်ႈ သိုၵ်းမၢၼ်ႈပိုၼ်ၽၢဝ်ႇ ၶဝ်ႈၽဵဝ်ႈၸုမ်းၵျႃးၽႅၼ်ႉ တီႈၼမ်ႉလၼ်ႈၼၼ်ႉသေ သမ်ႉတီႉၺွပ်းလႆႈပႃး လုၵ်ႈတပ်ႉပႃႈတႂ်ႈ SSPP လႄႈ ၶိူင်ႈၸႂ်ႉတိုဝ်း ၸုမ်းၵျႃးၽႅၼ်ႉၶဝ်ၼၼ်ႉတႄႉ ဢမ်ႇပႆႇလႆႈႁၼ် ဢမ်ႇပႆႇလႆႈႁၼ်တင်း SSPP/SSA ပိုၼ်ၽၢဝ်ႇ ဢွၵ်ႇလၢတ်ႈ SSPP ပိုၼ်ၽၢဝ်ႇဢွၵ်ႇပႆႇလၢတ်ႈသင် ဢွၵ်ႇလၢတ်ႈသင်ၸွမ်း။ ဢၼ်သိုၵ်းမၢၼ်ႈတီႉၺွပ်းလႆႈၼၼ်ႉ ပဵၼ်ၵူၼ်းၸၢႆးၸၢဝ်းၶိူဝ်းၶႄႇႁႃႈၵေႃႉ ၼၢင်းယိင်းၵူၼ်းမိူင်းမၢၼ်ႈၼိုင်ႈၵေႃႉ ၶိူင်ႈၸႂ်ႉတိုဝ်းၼႂ်းၵၢၼ်ၵျႃႇၽႅၼ်ႉၶွမ်ႇပိဝ်ႇတိူဝ်ႇ ယႂ်ႇႁူၵ်းလုၵ်ႈ ၶွမ်ႇပိဝ်ႇတိူဝ်ႇ ၸႃႉသႅၼ်းလဵၵ်ႉ 70 လုၵ်ႈ ၾူၼ်းၵူႈသႅၼ်း ၾူၼ်းၵူႈသႅၼ်းသႅၼ်း 160 လုၵ်ႈ။ ဢၼ်ၼႆႉၵေႃႈ တေပဵၼ်ၶိူင်ႈ ဢၢႆႈၶွမ်းဢၼ် ၸၢၵ်ႈၾႆး ဢၼ်ယႂ်ႇသၢမ်လုၵ်ႈ 19 ဢၼ် ၵႃးသီႇၽတူသွင်လမ်းလႄႈ ၵႃးလူင်ၼိုင်ႈလမ်း ၸိူဝ်းၼႆႉလႄႈ ၶိူင်ႈၶူဝ်းဢၼ်ၵဵဝ်ႇၶွင်ႈတင်းၼမ် ဝႃႈၼႆ။ ၸွမ်းၼင်ႇၵၢၼ်ၶဝ်ႈၶူၼ်ႉသွၵ်ႈထတ်း ၶဝ်ႈထတ်းသေ ၵူၼ်းၸိူဝ်းထုၵ်ႇတီႉၺွပ်းၼၼ်ႉ မိူဝ်ႈတႄႇမၼ်းၼၼ်ႉ ၵူၼ်းၸိူဝ်းၵဵဝ်ႇၶွင်ႈၵၢၼ်လႅၼ်ငိုၼ်းၼိူဝ်ဢွၼ်ႊလၢႆး ၵျႃႇၽႅၼ်ႉ ၼႂ်းပိုၼ်ႉတီႈၼၼ်ႉ တင်းမူတ်းမီးဢမ်ႇယွမ်း 200 ၵေႃႉသေ မိူဝ်ႈၽွင်းၽၢႆႇႁူမ်ႇလူမ်ႈၶဝ်လႄႈ သိုၵ်းမၢၼ်ႈယိုဝ်းၵၼ်ၼၼ်ႉ ၸုမ်းၵျႃႇၽႅၼ်ႉၵမ်ႈပႃႈၼမ် တၼ်းဢွၼ်ၵၼ်တႅၵ်ႇတိုၼ်ႇ ပၢႆႈလွတ်ႈလႆႈ ၵူႈႁူးၵူႈတၢင်းသေ ဢမ်ႇတၼ်းတီႉၺွပ်းလႆႈ ဢမ်ႇတၼ်းတီႉၺွပ်းလႆႈမူတ်း သိုၵ်းမၢၼ်ႈဢွၵ်ႇၶၢဝ်ႇဝႆႉၼင်ႇၼႆ။ မိူဝ်ႈပူၼ်ႉမႃး ၼႂ်းဝၼ်းထီႉ 29 11 လိူၼ် ပီ 2025 ၼၼ်ႉၵေႃႈ သိုၵ်းမၢၼ်ႈၸတ်းသိုၵ်း 100 ပၢႆသေ ၶဝ်ႈသွၵ်ႈၵူတ်ႇထတ်းႁႃတီႈယူႇ ၸုမ်းၵျႃႇၽႅၼ်ႉ ၸွမ်းၼႂ်းထိူၼ်ႇ တီႈႁိမ်းဝၢၼ်ႈပုင်ႇ ဝူဝ်းၼၼ်ႉသေ လႆႈပဵၼ်ပၢင်တိုၵ်းၵၼ်တင်း SSPP သေယဝ်ႉ ဝၢႆးၼၼ်ႉ ၼႂ်းၵႄႈဝၼ်းထီႉ 30 11 လိူၼ် ပီ 2025 လႄႈ ၼႂ်းဝၼ်းထီႉ 1 12 လိူၼ် ပီ 2025 ၼၼ်ႉ ၶွင်ႇသီႇသိုၵ်းမၢၼ်ႈ ၶဝ်ႈၽဵဝ်ႈ တီႉၺွပ်းလႆႈ ၸုမ်းၵျႃႇၽႅၼ်ႉ ဢၼ်တင်ႈပၼ်ၵၢၼ်ၶဝ်ဝႆႉယူႇ တီႈႁိမ်းဝၢၼ်ႈတွင်ႈထႅၵ်ႉ ထုင်ႉပုင်ႇဝူဝ်း ၸႄႈဝဵင်းၵျွၵ်ႉမႄးၼၼ်ႉသေ တီႉၺွပ်းလႆႈ ၸုမ်းၵျႃႇၽႅၼ်ႉ 28 ၵေႃႉ မီးႁူင်းၵေႃႇၵႆႇ 20 လင်ပၢႆ ၼႂ်းၼၼ်ႉ မီးပႃးတင်းႁွင်ႈၶဝ်ႈၼမ်ႉတၢင်းၵိၼ်လႄႈ ႁွင်ႈယႃၸိူဝ်းၼႆႉ ၶိုၵ်ႉၶိုၵ်ႉၶမ်ႈၶမ်ႈသေ တူင်ႉၼိုင်ပၼ် ႁဵတ်းၵၢၼ်ၵျႃႇၽႅၼ်ႉၶဝ်ဝႆႉယူႇၼႆယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇ ၼႂ်းဝၼ်းထီႉ 18 11 လိူၼ် 12 လိူၼ် ပီ 2025 ၼႆၶႃႈၼေႃႈ။ ပဵၼ်ၸိူင်ႉၶႃႈ။ ပဵၼ်ၸိူင်ႉၶႃႈ ပေႃးၶႃႈမႃးထွမ်ႇၶၢဝ်ႇငဝ်းၸိူင်ႉၼႆ ၸွင်ႇလီထွမ်ႇၶႃႈႁိုဝ် ၸွင်ႇလီၸူမ်းသိူဝ်းၶႃႈႁိုဝ်။ ဢၼ်တီႈၵူၼ်းဢွၵ်ႇၶၢဝ်ႇလႃႇဝႃႈ SSPP ယူႇၼၼ်ႉ ပဵၼ်ၵူၼ်းပႅတ်ႉလၢႆလၢႆလၢႆၶႃႈ။ ၵူၼ်းၼႂ်းမုၵ်ႉၸုမ်း SSPP ၼႆႉ ပဵၼ်ၵူၼ်းၵတ်ႉၶႅၼ်ႇ ပဵၼ်ၵူၼ်းၵတ်ႉၶႅၼ်ႇ ၵူၼ်းဢမ်ႇမေႃလႅၼ်လၢႆလၢႆ။ ၵူၼ်းၸႃႉဢၼ်မေႃလႅၼ် ဢၼ်ႁတ်းပျႃးၼႃႈပျႃးတႃၼႆႉ သမ်ႉပဵၼ်ၵူၼ်းဢမ်ႇမေႃလၢတ်ႈ သႂ်ႇႁၢႆႉပၢႆႉသီပိူၼ်ႈ ဢၼ်ဝႃႈၼၼ်ႉ ဢွၵ်းဢေႃသူၼၼ်ႉ ၵိၼ်ပၼ်ပႃၼမ်ၼမ် ၵိၼ်ပၼ်ပႃၼမ်ၼမ်ၶႃႈၼႃႈ။ ၵွပ်ႈပိူဝ်ႈဝႃႈ ပိူၼ်ႈဝႃႈ ပေႃးၵိၼ်ပႃၼမ်ၼႆ ဢွၵ်းဢေႃတေလႆႈလီၼႆၶႃႈဝႃႈ။ ၵူၺ်းၵႃႈ ဢွၵ်းဢေႃသူၸဝ်ႈၵေႃႈ လီငႄႈၵဝ်ႇ လီဢဝ်တႃသူၼ်ႈတိၼ်ၶၢပ်ႇၼႆၶႃႈၼေႃႈ။ ပဵၼ်ၸိူင်ႉၶႃႈ ပေႃးဝႃႈ ဢဝ်တႃသူၼ်ႈတိၼ်ၶၢပ်ႇၼႆ ၶဝ်ၸဝ်ႈၵေႃႈ သမ်ႉတေၽိတ်းၸႂ်ၶႃႈၼေႃႈ။ ဢၼ်ၼႆႉၵေႃႈ ယႃႇပေၽိတ်းၸႂ်ၶႃႈ လၢတ်ႈလွင်ႈတႄႉၽွင်ႈၶႃႈၼႃႈ။ ႁဝ်းၶႃႈပဵၼ်ၵူၼ်းမိူင်းၵေႃႈ ႁဝ်းၶႃႈၵေႃႈ ၶႂ်ႈမီးဝၢၼ်ႈမီးမိူင်း ဢမ်ႇၶႂ်ႈဢဝ်ၽႅၼ်ႇလိၼ်ၼၼ်ႉ ၶၢႆၵိၼ်မိူၼ်ၸိူင်ႉသူၸဝ်ႈ။ ဢၼ်သူၸဝ်ႈၼႄဝႃႈ ႁဝ်းၶႃႈပဵၼ်ၵူၼ်းပႅတ်ႈဝၢၼ်ႈပႅတ်ႈမိူင်း ၵူၼ်းၶၢႆၸိူဝ်ႉၶၢႆၸၢတ်ႈ ဢၼ်ဝႃႈၼၼ်ႉ သူပ်းသူၸဝ်ႈလၢတ်ႈၼၼ်ႉ တွင်ႈလႆႈတူၺ်းဢႅပ်ႇၸမ်ၽွင်ႈၶႃႈ။ တွင်ႈလႆႈတူၺ်းဢႅပ်ႇၸမ်ၽွင်ႈၶႃႈ။ ႁိူၼ်းသူၸဝ်ႈမီးၶႃႈ တေႃႇဢႅပ်ႇၸမ်။ ပေႃးဝႃႈ မၢင်ၵေႃႉၵေႃႈ ပိူၼ်ႈႁွင်ႉမၢၼ်ႇၸမ်၊ မၢင်ၵေႃႉၵေႃႈ ႁွင်ႉဢႅပ်ႇၸမ်၊ မၢင်ဢၼ်ၵေႃႈ ပိူၼ်ႈတေႁွင်ႉဝႃႈႁိုဝ်တႄႉၵေႃႈ ဢမ်ႇႁူႉၶႃႈၼေႃႈ။ ပေႃးပဵၼ်ၵူၼ်းတၢင်းႁဝ်းတႄႉ ပိူၼ်ႈႁွင်ႉဝႃႈ ဢႅပ်ႇၸမ်ၶႃႈၼႃႈ။ ၵွပ်ႈပိူဝ်ႈၼၼ်လႄႈ ဢႅပ်ႇၸမ်ၼႆႉ ပဵၼ်ဢၼ်လွင်ႈယႂ်ႇ ပုၼ်ႈတႃႇၵူၼ်းႁဝ်းၼိုင်ႈၵေႃႉဢေႃႈၶႃႈ။ ပေႃးဢၼ်ပိူၼ်ႈဝႃႈ ႁဝ်းၸီႉပိူၼ်ႈၼိဝ်ႉၼိုင်ႈ မၼ်းၶိုၼ်းမႃးႁႃတူဝ်ႁဝ်းသီႇၼိဝ်ႉ ဢၼ်ဝႃႈၼၼ်ႉ တွင်ႈယၢမ်ႈလႆႈယိၼ်းၶႃႈ။ ပဵၼ်ၵူၼ်းလူင် ဢၼ်ႁွင်ႉတူဝ်ၸဝ်ႈၵဝ်ႇဝႃႈ ၸဝ်ႈၸဝ်ႈယူႇၼၼ်ႉ ယႃႇၵိၼ်ၶဝ်ႈႁႂ်ႈပိူင်ၶဝ်ႈသုၵ်းလၢႆလၢႆၶႃႈၼႃႈ။ ႁႂ်ႈမီးပၢႆးဝူၼ်ႉတႃႇၵူၼ်းတင်းၼမ်ၽွင်ႈ။ ဢမ်ႇၸႂ်ႈဝႃႈ ပၢႆးဝူၼ်ႉသူၸဝ်ႈၼၼ်ႉ တေႁဵတ်းဝႆႉပၼ်ပုၼ်ႈတႃႇ ၸုမ်းၵျႃႇၽႅၼ်ႉ ၸုမ်းၶႄႇမေႃလႅၼ် လႄႈ ၸုမ်းလဝ်ႈပၢၼ်ႇ ၸိူင်ႉၼၼ်ၵူၺ်း ဢမ်ႇၸႂ်ႈၶႃႈ။ ၵူၼ်းမိူင်းဢမ်ႇၶႂ်ႈလႆႈၸိူင်ႉၼၼ်။ ၵွပ်ႈပိူဝ်ႈ ဢွၵ်းတိုၼ်ႈၸိူင်ႉသူၼႆႉတႄႉ တေဢမ်ႇႁူႉၸၵ်းၶႃႈလူး လွင်ႈလီၼႃႈ။ ႁူႉဝႃႈၶႂ်ႈလႆႈငိုၼ်းၵူၺ်းၵႃႈ သမ်ႉမေႃႁဵတ်း။ ဢၼ်ႁဵတ်းၼၼ်ႉသမ်ႉ ၸွင်ႇမၼ်းထုၵ်ႇမႅၼ်ႈၸွမ်းၸီးၵၢၼ်း ပၵ်းပိူင်လုမ်းၵမ်ႇၽႃႇယူႇႁိုဝ်ၼႆ သူလီလႆႈလဵပ်ႈႁဵၼ်းၶႃႈဢေႃႈ။ သူဢမ်ႇလႆႈၵႂႃႇလဵပ်ႈႁဵၼ်း သူၵေႃႈတေဢမ်ႇလႆႈႁူႉ။ ဢၼ်သူႁူႉၼၼ်ႉတႄႉ ၸႂ်ႉလွၵ်းလၢႆးမိူၵ်ႈၵႂႃႇ လွၵ်းလၢႆးမေႃလႅၼ်ၼၼ်ႉၵူၺ်း။ ဢၼ်ၼႆႉ ၶႃႈႁဝ်းၸၢႆးဝၼ်းလၢတ်ႈမွၵ်ႈၵႃႈၼႆႉၼႆႉ ဢမ်ႇၸႂ်ႈဝႃႈၶႂ်ႈသႂ်ႇႁၢႆႉသူၸဝ်ႈ၊ ဢမ်ႇၸႂ်ႈဝႃႈၵၢဝ်ႇၼႄ လွင်ႈတႄႉၼၼ်ႉ ႁဝ်းပၢႆႈဢမ်ႇပူၼ်ႉလႆႈၶႃႈလူး။ ပၢႆးဝူၼ်ႉၵူၼ်းႁဝ်းမၼ်းမီးၵူႈၵေႃႉ၊ ၵူၺ်းၵႃႈ ပၢႆးဝူၼ်ႉၵူၼ်းၵမ်ႇၵွင်ႈၼႆႉ ဢွၵ်းၶဝ်ၵႆႉတိုၼ်ႈၶႃႈၼႃႈ။ ဢွၵ်းၶဝ်ၵႆႉဝႆႉယူႇတီႈႁူဝ်မႄႈတိၼ်ၼႆႉ ပိူၼ်ႈၶႂ်ႈယဵပ်ႇ၊ ပေႃးၵူၼ်းမီးငိုၼ်းတႄႉ ယဵပ်ႇမိူဝ်ႈလႂ်ၵေႃႈလႆႈ၊ ပေႃးၵူၼ်းၽၢၼ်တႄႉ ၶဝ်ပဵၼ်ၶုၼ်ၶႃႈ၊ ပေႃးပဵၼ်လဝ်ႈပၢၼ်ႇၼႆႉ ၸုမ်းၵျႃႇၽႅၼ်ႉၼႆႉ ပဵၼ်ၶီႈၶႃႈပိူၼ်ႈၼႃႈ ၼႃႈ။ ဢၼ်သၢမ်ၵေႃႉၼၼ်ႉတႄႉ ထိုင်မိူင်းၶႄႇၵေႃႈ ၵႃႈလႆႈတၢႆၵူၺ်းၶႃႈ။ မိူၼ်ၸိူင်ႉၼင်ႇ ၸၼ်ႇဢွၵ်ႇၶမ်းၼၼ်ႉ ႁၼ်ယူႇၶႃႈလူး မိူဝ်ႈၵႃႈပူၼ်ႉမႃးၵေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ၵႃႈၼႆႉၵူၺ်းၵွၼ်ႇၶႃႈၼေႃႈ။ ၵွပ်ႈပိူဝ်ႈဝႃႈ